မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 27၊ 6 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း သၢမ်ႁူဝ်ၶေႃႈၶၢဝ်ႇ ပွတ်းၶမ်ႈၼႆႉသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ဝဵင်းၵျွၵ်ႉမႄး ၺႃးႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇထႅင်ႈ တိူဝ်ႉၺႃးၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇ ၼမ်ႉၼၵ်း 250 ပွၼ်း တူၵ်းသႂ်ႇၼႂ်းဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇ သွင်လုၵ်ႈလႄႈ တိူဝ်ႉၺႃးၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ။ မိူဝ်ႈၶမ်ႈဝႃး ယၢမ်းတဵင်ႈၶိုၼ်းၸၢႆႉ ယၢမ်း 12 မူင်း 47 မိၼိတ်ႉၵမ်းၼိုင်ႈ၊ 12 မူင်း 52 မိၼိတ်ႉၵမ်းၼိုင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ၸႅၵ်ႉၽၢႆႇတႃႇ မႃးပွႆႇမၢၵ်ႇတူၵ်းသႂ်ႇ ပွၵ်ႉမၢႆ 7 လႄႈ တိူဝ်ႉၺႃးၵူၼ်းမိူင်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉ ႁိူၼ်းယေးလူႉလႅဝ်သွင်လင် ဝႃႈၼႆ။ ၵူၼ်းမိူင်းဝဵင်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ယွၼ်ႉသိုၵ်းမၢၼ်ႈၶဝ် တိုၵ်ႉမႃးပွႆႇမၢၵ်ႇတူၵ်းမိူဝ်ႈသိုၼ်းၼၼ်ႉၵူၺ်း ၵူၼ်းမိူင်းၶဝ်ၵေႃႈ ၽၢင်ႉယူႇၽၢင်ႉၵိၼ်ၽႂ်မၼ်း။ ၶမ်ႈဝႃး ငိၼ်းသဵင်ႁိူဝ်းမိၼ်ပၼ်ႇလဵပ်ႈမႃးထႅင်ႈလႄႈ ၽႂ်ၵေႃႈဢမ်ႇႁတ်းၼွၼ်းၶႃႈ။ ၵူဝ်သေထွမ်ႇယူႇဝႃႈ မၢၵ်ႇတေတူၵ်းၵမ်းလႂ် ယွၼ်းသူးယႃႇႁႂ်ႈတူၵ်းယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈယဝ်ႉ။ ၼႆၼႆႉ လႆႈႁူႉဝႃႈ မၢၵ်ႇတူၵ်းၵႂႃႇၼႂ်းဝၢင်းၽၢႆႇၵေႃႇသၢင်ႈ မီးၵူၼ်းလူႉတၢႆမၢတ်ႇၸဵပ်းယူႇၶႃႈ ဝႃႈၼႆ။ လႆႈႁူႉဝႃႈ ၵေႃႉလူႉတၢႆၼၼ်ႉ ပဵၼ်တေႃႇမူဝ်းသူႉၼွင်ႇ ဢႃႇယု 49 ပီ၊ ၵူၼ်းမၢတ်ႇၸဵပ်းသမ်ႉ ၸိုဝ်ႈႁွင်ႉ ၽူဝ်းတၢၼ်းၵျေႃႇ ဢႃႇယု 19 ပီ လႄႈ သေႃႇထူးလိၼ်း ဢႃႇယု 17 ပီ ဝႃႈၼႆ။ ပူၼ်ႉမႃး ဝၼ်းထီႉ 25၊ 6 လိူၼ် ပီ 2025 ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇတူၵ်း တီႈႁိမ်းၵျွင်းမုၼ်ၸဝ်ႈဢူင်းၵႅင်း ဝဵင်းမိူင်းၵုတ်ႈ တိူင်းတႃႈလိူဝ်ႇလႄႈ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းသွင်ၵေႃႉ၊ ၵျွင်းမုၼ်ၸဝ်ႈလႄႈ ႁိူၼ်းယေးလူႉလႅဝ်ၵႂႃႇႁႃႈလင်။ လိူဝ်သေၼၼ်ႉ မိူဝ်ႈဝၼ်းထီႉ 24၊ 6 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇ ၼမ်ႉၼၵ်း 500 ပွၼ်း တူၵ်းသႂ်ႇၼႂ်းဝဵင်းၵျွၵ်ႉမႄးသွင်လုၵ်ႈ တိူဝ်ႉၺႃးၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်း 14 ၵေႃႉ၊ ၼႂ်းၼၼ်ႉပႃးလုၵ်ႈဢွၼ်ႇသေ ႁိူၼ်းယေးၵေႃႈလူႉလႅဝ် 49 လင်၊ ႁူင်းႁဵၼ်းလူႉလႅဝ်သွင်လင် ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၼႂ်းမိူင်းယၢင်းလႅင် ၶၼ်ၵိူဝ်ၼိုင်ႈထုၵ်ႇဢွၼ်ႇ ၶိုၼ်ႈထိုင် 2000 ပျႃး ဝႃႈၼႆ။ ၵူၼ်းပိုၼ်ႉတီႈၼႂ်းမိူင်းယၢင်းလႅင်ၶဝ်လၢတ်ႈဝႃႈ ၵိူဝ်ဢၢႆႇဢူဝ်ႇတိၼ်း ဢၼ်ၵိၼ်ယူႇၵူႈဝၼ်းၼၼ်ႉ ယၢမ်းလဵဝ် ၶၼ်မၼ်းမီးၼိုင်ႈထုၵ်ႇ 2000 ပျႃး။ ၼၢင်းယိင်းပၢႆႈၽေးၵေႃႉၼိုင်ႈလၢတ်ႈဝႃႈ ယွၼ်ႉဝႃႈ သဵၼ်ႈတႃႈသၢႆတၢင်း တႃႇတေတေႃႉၵုၼ်ႇယၢပ်ႇၼႃႇလႄႈ ၶၼ်ၵုၼ်ႇၶိုၼ်ႈမႃးၶႃႈဢေႃႈ။ မိူဝ်ႈဢွၼ်တၢင်းလႆႈသိုဝ်ႉၵိူဝ် 1000 လႆႈသၢမ်ထုၵ်ႇ၊ မိူဝ်ႈလဵဝ်တႄႉ ဢီႈသင်ၵေႃႈ ၵႃႈၵူႈမဵဝ်း၊ ၶၼ်ၵိူဝ်ၵေႃႈ ပဵၼ်ၵႃႈ ၼိုင်ႈထုၵ်ႇ 1500 တေႃႇ 2000 ပျႃးယဝ်ႉ။ လၢၼ်ႉၼိုင်ႈလႄႈလၢၼ်ႉၼိုင်ႈ တေၶၢႆၶၼ်မၼ်းဢမ်ႇမိူၼ်ၵၼ်။ ၸဝ်ႈလၢၼ်ႉတၢင်းၶၢႆၵေႃႉၼိုင်ႈၵေႃႈလၢတ်ႈဝႃႈ မိူဝ်ႈပူၼ်ႉမႃး ႁဝ်းၶႃႈလႆႈသိုဝ်ႉၵိူဝ်ထူင်လူင်ၼႆႉ မွၵ်ႈ 28,000 ပျႃး၊ လႆႈၶၢႆၼိုင်ႈထုၵ်ႇ 600 ပျႃး။ ယၢမ်းလဵဝ် သဵၼ်ႈတႃႈသၢႆတၢင်း တႃႇတေႃႉၵုၼ်ႇၶဝ်ႈမႃးၵေႃႈ ယၢပ်ႇၼႃႇလႄႈ ပဵၼ်ၵႃႈၼိုင်ႈထူင် 60,000 ပျႃးယဝ်ႉ။ ၵွပ်ႈၼၼ်လႄႈ လႆႈၶၢႆၼိုင်ႈထုၵ်ႇဢွၼ်ႇမၼ်း ၼိုင်ႈထုၵ်ႇၼႆႉ မွၵ်ႈ 1,200 ပျႃး ဝႃႈၼႆ။ ယွၼ်ႉဝႃႈ သဵၼ်ႈတၢင်းတႃႇတေႃႉၵုၼ်ႇ ဢၼ်ၶဝ်ႈမႃးၼႂ်းမိူင်းယၢင်းလႅင်ၼၼ်ႉ ပိၵ်ႉပႅတ်ႈမူတ်းလႄႈ ၶၼ်ၵုၼ်ႇၵႃႉတၢင်းၶၢႆၵူႈလွင်ႈ ၸင်ႇလႆႈၵႃႈၶိုၼ်ႈ။ မိူၼ်ၼင်ႇ ၶၼ်ၼမ်ႉမၼ်းၸၢၵ်ႈ ထၢတ်ႈသီႇ ၽၢႆႇဢွၵ်ႇဝဵင်းတီႈမူၵ်းသိူဝ်ၵေႃႈ လႆႈသိုဝ်ႉၸႂ်ႉ 1 လိတ်ႉ 8,000 ပျႃးသေ ၽၢႆႇတူၵ်းဝဵင်းတီႈမူၵ်းသိူဝ်သမ်ႉ လႆႈသိုဝ်ႉၸႂ်ႉ 1 လိတ်ႉ 10,000 ပျႃး။ လိူဝ်သေၼၼ်ႉ ယွၼ်ႉၼမ်ႉမၼ်းၸၢၵ်ႈၵေႃႈ ၵႆႉၶၢတ်ႇလႄႈ လၢၼ်ႉၶၢႆၼမ်ႉမၼ်းၸၢၵ်ႈ မၢင်လၢၼ်ႉ လႆႈပိၵ်ႉဢိုတ်းဝႆႉသေ တွၼ်ႈတႃႇၸဝ်ႈႁႆႈၸဝ်ႈၼႃး ဢၼ်ၸႂ်ႉတိုဝ်းၶိူင်ႈၸၢၵ်ႈသေ ႁဵတ်းၵၢၼ်ၽုၵ်ႇသွမ်ႈၵေႃႈ လႆႈထူပ်းတၢင်းယၢပ်ႇပႃး ဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၸၢႆးဢွင်ႇမျၢတ်ႈ ဢၼ်ႁဝ်းၶႃႈယွၼ်းတၢင်းၸွႆႈထႅမ်ၵႃႈယူတ်းယႃပၼ်ၼၼ်ႉ လူႉသဵင်ႈၵႂႃႇယဝ်ႉ ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 24၊ 6 လိူၼ်ၼၼ်ႉ ႁဝ်းၶႃႈလႆႈတၢင်ႇၶၢဝ်ႇယွၼ်းတၢင်းၸွႆႈထႅမ်ပၼ်ၵႃႈယူတ်းယႃတူဝ် ၸၢႆးဢွင်ႇမျၢတ်ႈ ဢႃႇယု 31 ပီ ယူႇဝၢၼ်ႈၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉ လႆႈလူႉသဵင်ႈၵႂႃႇ မိူဝ်ႈဝႃးဝၼ်းထီႉ 26၊ 6 လိူၼ် ပီ 2025။ ၸၢႆးဢွင်ႇမျၢတ်ႈၼႆႉ ၵႂႃႇႁဵတ်းၵၢၼ်သိတ်းယႃႈယႃ ၼႂ်းသူၼ်ၵူၺ်ႈ သူၼ်မၢၵ်ႇၽိတ်ႉလႄႈ သူၼ်မၢၵ်ႇၶိူဝ် တီႈၼႂ်းမိူင်းၶႄႇ မွၵ်ႈ 3 ပီၼႆႉသေ ၵွင်ႉယႃႈယႃ လႆႈၶဝ်ႈၼႂ်းတူဝ်လႄႈ ပဵၼ်မႃးတၢင်းပဵၼ် လႆႈမွၵ်ႈ 2 ပီ ထိုင် 3 ပီယဝ်ႉ။ ၵေႃႉပဵၼ်မေးၼၢင်းၵေႃႈ မီးလုၵ်ႈလဵၵ်ႉ ဢမ်ႇၸၢင်ႈႁႃၵႃႈယူတ်းယႃပၼ်ၵၼ်လႆႈလႄႈ ၸင်ႇလႆႈယွၼ်းတၢင်းၸွႆႈထႅမ် ပီႈၼွင်ႉၼိူဝ်သိုဝ်ႇတူင်ႇဝူင်းၵူၼ်းႁဝ်းၶဝ်။ ၸၢႆးဢွင်ႇႁၢၼ် ၵေႃႉႁပ်ႉငိုၼ်းၸွႆႈထႅမ် လၢတ်ႈၼႄတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 25၊ 6 လိူၼ် ပီ 2025 ၼႆႉ ၸၢႆးဢွင်ႇမျၢတ်ႈ ထူၺ်ႈၸႂ်ၵပ်ႉလႄႈ လႆႈဢွၼ်ဢဝ်ၵႂႃႇႁူင်းယႃ။ မေႃယႃၶဝ်လၢတ်ႈဝႃႈ တၢင်းပဵၼ်ၼႆႉ တူၵ်းလိုၼ်းႁႅင်းၼႃႇယဝ်ႉ ဝႃႈၼႆ။ ထိုင်မႃးၼႂ်းဝၼ်းထီႉ 26၊ 6 လိူၼ် ပီ 2025 ယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ လႆႈလူႉသဵင်ႈၵႂႃႇ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ငိုၼ်းၸွႆႈထႅမ်မႃးၼၼ်ႉ ၶႃႈႁဝ်းလႆႈမိူဝ်းယိုၼ်ႈမွပ်ႈပၼ် ၼႂ်းမိုဝ်းၵေႃႉပဵၼ်မေးၼၢင်း ၸၢႆးဢွင်ႇမျၢတ်ႈယဝ်ႉ လီငၢမ်းသေ ငိုၼ်းတၢင်းၸွႆႈထႅမ် ပီႈၼွင်ႉႁူမ်ႈၸွႆႈထႅမ်မႃး မီးယူႇ 625,000 ပျႃး။ ၸၢႆးဢွင်ႇမျၢတ်ႈ ၵေႃႉလူႉသဵင်ႈၵေႃႈ ႁႂ်ႈလႆႈႁွတ်ႈထိုင်တီႈဢမ်ႇၶႆႈဢမ်ႇၼၢဝ်ၼၼ်ႉသေ ၵေႃႉၸွႆႈၵေႃႈ ႁႂ်ႈၵၢင်းယၢၼ်တၢင်းပဵၼ် လွတ်ႈၽေးၶဵၼ် ၵူႈသမ်ႇသႅၼ်းပိူင်သေၵမ်း ဝႃႈၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။